ၵူၼ်းလူင်ၼႆႉ ဝႃႈယၢပ်ႇလိူဝ်ၼုင်ႈဢွၼ်ႇ၊ ၵူၼ်းလူင်ၼႆႉ ပိူၼ်ႈဝႃႈသၢႆႉၵေႃႈ ပိူၼ်ႈဝႃႈၶႂႃ သမ်ႉၵႂႃႇတၢင်းသၢႆႉ၊ ပိူၼ်ႈဝႃႈသၢႆႉ ၵႂႃႇတၢင်းၶႂႃ။ ဝူဝ်းၵႂၢႆးၼႆႉ ပိူၼ်ႈသွၼ်ပွၵ်ႈလဵဝ်ၵွႆးၵေႃႈ ၵႂႃႇတၢင်းၶႂႃ တိၵ်းတိၵ်းမိူဝ်ႈ။ ၵူၼ်းႁဝ်း ပိူၼ်ႈဝႃႈၵႂႃႇတၢင်းသၢႆႉ ၶပ်ႉပတ်ႉၵႂႃႇတၢင်းၶႂႃ၊ ပိူၼ်ႈဝႃႈၵႂႃႇတၢင်းၶႂႃ ပတ်ႉၵႂႃႇတၢင်းသၢႆႉ။ ပႃႈၼႃႈႁဵတ်းမဵဝ်း ပႃႈလင်ႁဵတ်းမဵဝ်းလူး။ ၸၢင်ႈဝႃႈၼေႃႈ ႁၵ်ႉၸဝ်ႈၵဝ်ႇတႄႉ ႁၵ်ႉလၵ်ႉႁဵတ်းၵၢၼ်ဢၵုသူဝ်ႇ ႁင်းၽႂ်မၼ်းၼၼ်ႉၼႃႇ။ ပၢၵ်ႇၼႃႈပိူၼ်ႈၼႆႉ ဢမ်ႇႁတ်းႁဵတ်းဢႃႈ တူပ်းတၢပ်ႇယုင်းၵေႃႈ ဢမ်ႇႁဵတ်းႁႂ်ႈပွၵ်ႈ။ ပေႃးလပ်းလင်ပိူၼ်ႈတႄႉ ဢဝ်ၵူႈမဵဝ်းဢႃႈ ပၢတ်ႇၼိူဝ်ႉထိုင်ၼင်ပိူၼ်ႈ ႁႅမ်ပဵတ်းႁႅမ်ၵႆႇ ႁႆႈၵူႈလၢႆးၼၼ်ႉၼႃႇ။ ၵိၼ်ၼိူဝ်ႉၵိၼ်လဝ်ႈ ၵိၼ်ယႃႈမႃႉယႃႈမဝ်း ၵိၼ်ယႃႈ ၵိၼ်တႂ်ႈၵိၼ်ၼိူဝ် ၵိၼ်ၼမ်ၼႃႇလူး။ လိူၵ်ႈယွႆႈၵေႃႈ သူၺ်ႇၼူၺ်ႇၵၼ်ၵေႃႈ ဢမ်ႇႁွတ်ႈၼိပ်ႉပၢၼ်ႇၼၼ်ႉၼႃႇ။ ဢၼ်ၼႆႉ တွင်းဝႆႉလီလီၼႃႇ။ တြႃးပိတ်ႉတြႃးပွတ်း ၶမ်ႈၶိုၼ်းၼႆႉ ၵမ်းၼႆႉ တေၼႄပၼ်လွင်ႈဝိပသ်သ ၼႃႇ လွင်ႈဝိပသ်သၼႃႇဢၼ်ၼိုင်ႈ။ တြႃးဝိပသ်သၼႃႇၼႆႉ မၼ်းလမ်ႇလွင်ႈၸိူင်ႉႁိုဝ်ၼႆ ၽြႃးတေႃႇပဵၼ်ၸဝ်ႈဝႃႈ ႁဝ်းလူႇႁဝ်းတၢၼ်း 100 ပွၵ်ႈ ပႆႇတၼ်းႁဝ်းၵမ်သိၼ်ႁႃႈ ၼိုင်ႈပွၵ်ႈ၊ ႁဝ်းၵမ်သိၼ်ႁႃႈ 100 ပွၵ်ႈ ပႆႇတၼ်းၵမ်သိၼ်ပႅတ်ႇ၊ ပႆႇတၼ်းၵမ်သိၼ် 10 သိၼ် 227 ၼိုင်ႈပွၵ်ႈ၊ ၵမ်သိၼ် 100 ပွၵ်ႈၼႆႉ ပႆႇတၼ်းၽႃႇဝၼႃႇသမထပွၵ်ႈၼိုင်ႈဝႃႈ၊ ၽႃႇဝၼႃႇသမထ 100 ပွၵ်ႈ ပႆႇတၼ်းၽႃႇဝၼႃႇဝိပသ်သၼႃႇၺၢၼ်ႇ ဢၼ်သူႇၺၢၼ်ႇတူၺ်း ၼိူဝ်ရုပ်ႈၼိူဝ်ၼၢမ်ႇ ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ ပွၵ်ႈၼိုင်ႈဝႃႈ။ ၼၼ်ႉ ၽႃႇဝၼႃႇ မရၼႃႇၼုသတိ ၶုၵ်းၸႂ်လႆႈ တၢင်းတၢႆၵေႃႈလႆႈ။ ၵူၼ်းႁဝ်းၼႆႉ မၼ်းတေလႆႈတၢႆၵူႈၵေႃႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ ပေႃးထိုင်ဝၼ်းတႄႉ တေလႆႈၵူမ်ႈၼႃႈ ၸူးၵႂႃႇၸူးၶုၼ်ၽီမရၼ ၵႂႃႇၸွမ်းမၼ်း ယုၵ်ႉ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 ဢႃႈ။ ၵိူတ်ႇမႃးယဝ်ႉ ယဝ်ႉတီႈၵိူတ်ႇ သမ်ႉၸုၵ်းၸုၵ်း တုၵ်ႉသုၵ်းတုၵ်ႉသုၵ်း ၵႂႃႇၸူးတၢင်းထဝ်ႈ၊ သုတ်ႇၵႂႃႇၸူးတၢင်းထဝ်ႈယဝ်ႉ ၵႂႃႇၸူးတၢင်းၸဵပ်းတၢင်းပဵၼ်၊ သုတ်ႇၵႂႃႇၸူးတၢင်းၸဵပ်းတၢင်းပဵၼ်ယဝ်ႉ ၵႂႃႇသုတ်ႇၵႂႃႇၸူးတၢင်းတၢႆ ၵႂႃႇတူၵ်းလႃႇၵလႃႇၸၼ်း လႆႈတၢႆႁင်းၽႂ်ႁင်းမၼ်းၼၼ်ႉၼႃႇ။ ပေႃးထိုင်ဝၼ်းမႃးၵေႃႈ တေလႆႈတၢႆၵူႈၵေႃႉ ၵူႈၵေႃႉ။ ၸဝ်ႈမုၼ်ၸုမ်ႉ တေတၢႆဢွၼ်တၢင်းသူ။ ၸင်ႇဝႃႈ ၶူပ်ႉၸႂ်လႆႈ မရၼႃႇၼုသတိ မိူဝ်ႈႁဝ်းပႆႇတၢႆ ႁဵတ်းတိၵ်းတိၵ်း၊ မိူဝ်ႈပႆႇတၢႆၼႆႉ လီႁဵတ်းဝႆႉ ၵၢၼ်တၢင်းလီၼႆႉ ၼမ်ၼမ်၊ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ ၵၢၼ်တၢင်းလီၼႆႉ ၼမ်ၼမ်၊ မိူဝ်ႈပႆႇၶၢမ်ႇတုၵ်ႉၶၼႆႉ လီႁဵတ်းဝႆႉ ၵၢၼ်တၢင်းလီၼႆႉ ၼမ်ၼမ်၊ မိူဝ်ႈပႆႇတၢႆၼႆႉ လီႁဵတ်းဝႆႉ ၵၢၼ်တၢင်းလီၼႆႉ ၼမ်ၼမ်။ ၼိပ်ႉပၢၼ်ႇၼႆႉ ၸမ်မႃး ပေႃးႁဝ်းႁႃးမေႃဝႆႉဝၢင်းၸႂ်ၼၼ်ႉ ပေႃးမေႃဝႆႉဝၢင်းၸႂ်ၵေႃႈ ၼိပ်ႉပၢၼ်ႇႁဝ်း ၸမ်မႃးတိၵ်းတိၵ်းယဝ်ႉ။ ပေႃးမေႃဝႆႉဝၢင်းၸႂ် ဢၼ်ၼႆႉၵေႃႈမႆႈၸႂ် ဢၼ်ၼႆႉၵေႃႈမႆႈၸႂ်၊ မႆႈၸႂ်ၸွမ်းလုၵ်ႈ မႆႈၸႂ်ၸွမ်းမေး မႆႈၸႂ်ၸွမ်းႁိူၼ်းၸွမ်းယေး မႆႈၸႂ်ၸွမ်းလုၵ်ႈၸွမ်းၽူဝ် ဢမ်ႇၵူဝ်ဢမ်ႇဢိမ်ႇ။ ဢၼ်လႂ်ၵေႃႈဝႃႈပဵၼ်ၶွင်ၵဝ် ဢၼ်လႂ်ပဵၼ်ၶွင်ၵဝ် ၵဝ်ၵေႃႈတေၶဝ်ႈလိၼ် ၼင်လိၼ်မိူင်းဝႃႈ ၶွင်ၵဝ်ဝႃႈ ၶွင်မႂ်း ႁိမ်ၵၼ်ႁူင်ႇၵၼ် ပဵၼ်တုၵ်ႉၶၶၢၼ်ၸႂ်သင်လႄႈ ၵွပ်ႈပိူဝ်ႈၸႂ်လေႃးၽယႂ်ႇ တေႃးသယႂ်ႇ မေႃးႁယႂ်ႇ ႁႆႇပၼ်ၵၼ် ၵူႈလဵၼ်းၵူႈလၢႆး။ သေၸႃႉမႃး ၽႂ်ၵေႃႈဢမ်ႇယုမ်ႇၸႂ်ၵၼ်ၼႃႇႁေး၊ ၽူဝ်ၵေႃႈဢမ်ႇယုမ်ႇမေး မေးၵေႃႈဢမ်ႇယုမ်ႇၸႂ်ၽူဝ်၊ ပီႈၼွင်ႉၵေႃႈဢမ်ႇယုမ်ႇၸႂ်ၵၼ် ႁႅမ်ၵၼ်တၢႆၵၼ်ဝႃႈ။ ပီႈၼွင်ႉၵေႃႈ ၽူဝ်မေးၵေႃႈ ႁႅမ်ၵၼ်တၢႆ ဢွႆႇယႃႈပိူဝ်ႇၵၼ်တၢႆၵၼ်ဝႃႈ။ မၢင်ၵေႃႉၵေႃႈ ႁဵတ်းၵၼ် ႁဵတ်းလႆႈၵၼ်တႄႉၼၼ်ႉ။ ၵူၼ်းယၢမ်းလဵဝ်ၼႆႉ မၼ်းဢမ်ႇယုမ်ႇၵၼ်လႆႈလႃးလႃး လၢမ်းလၢမ်းၸႂ်လႆႈယူႇၸွမ်းၵၼ်ၵူၺ်းလူင်။ ယူႇၼႂ်းလေႃးၵၼႆႉ မၼ်းပဵၼ်လွင်ႈတုၵ်ႉၶလၢႆလၢႆ တင်ႈတႄႇဝၼ်းၵိူတ်ႇ တေႃႇႁွတ်ႈဝၼ်းတၢႆ။ တူဝ်ၵူၼ်းႁဝ်းၵေႃႈ ဢမ်ႇမီးလွၼ်ႉမီးၵႅၼ်ႇသင် ပဵၼ်တူဝ်ဢသုၽ တူဝ်တူႇတူဝ်ၼဝ်ႈ တူဝ်မႃႉၶဝ်ႈ ပဵၼ်ဢတုၸုၸ ႁိူၼ်းမူင်ႈထူင်ၼဝ်ႈတူမ်ၶီႈ မၼ်းပဵၼ် 32 ၵွင်ၵၼ်ဝႆႉယူႇ ၵေႇသႃႇ ၽူမ် လူမ်းမႃး ၶူၼ် ၼၶႃ လဵပ်ႈ တၼ်တႃ ၶဵဝ်ႈ တၸူဝ်ႇ ၼင် မၢင်ႇသင် ၼိူဝ်ႉ ၼႁႃ လူႉ ဢဵၼ် ဢထိ တုၵ်ႇ ဢထိ မိၼ်းၸၢင်း ၶမွင် တုၵ်ႇ မၢၵ်ႇၵၢင်ႇ မၢၵ်ႇၵႅဝ်ႈ ႁတယင်ႇ ႁူဝ်ၸႂ် ယၵ်ႉၵၼင်ႇ တပ်း ၵိလူဝ်း မၢၵ်ႇၵၢင်ႇ ၽင်ၽိုတ်ႇ ပိႁႃၵၢင်ႇ မၢမ်ႇ ပပႃႇသင် ပွတ်ႇ ဢၼ်တင်ႇ သႆႈယႂ်ႇ ဢၼ်တၵုၼင်ႇ သႆႈၼွႆႉ ဢုတရိယင်ႇ ဢႃႇႁႃႇယ ဢႃႇၸႃႇ ဢၼ်မႂ်ႇ ၵရိသင်ႇ ဢႃႇၸႃႇ ဢၼ်ၵဝ်ႇ ပိတ်ႉတင်ႇ ၼမ်ႉလီ သဵမ်ႁင် ၼမ်ႉသလဵတ်ႇ ပုပ်ႉပူဝ်း ၼမ်ႉၼွင် လူဝ်းႁိတင်ႇ ၼမ်ႉလိူတ်ႈ သေတူဝ်း ၼမ်ႉႁိူဝ်ႇ မေးတူဝ်း ၼမ်ႉမၼ်းၶုၼ်ႈ ဢသု ၼမ်ႉတႃ ဝသႃႇ ၼမ်ႉမၼ်းလႅဝ် သိင်ႇၶႃႇၼိၵႃႇ ၼမ်ႉမုၵ်ႈ ရသိၵႃႇ ၼမ်ႉယၢင်လိူင် မုတ်ႉတင်ႇ ၼမ်ႉယဵဝ်ႈ မတ်ႉထၵေႇ တုၵ်ႇႁူဝ် မတ်ႉထရုင်ႇ ၵၢင်ႁွင်ႇဢေႃႈႁူဝ် မီးၼႂ်းတူဝ်ၼႆႉ သဵင်ႈသဵင်ႈ ပဵၼ်ပထဝီႇ တေႇၸေႃႇ ဢႃႇပေႃႇ ဝႃႇယေႃႇ ထၢတ်ႈလိၼ် ၼမ်ႉၾႆးလူမ်း ၸုတုမ်ၵၼ် ႁွင်ႉဝႃႈ သတ်ႉတဝႃႇ ပဵၼ်ၵူၼ်းၵူၺ်းလူင် မၼ်းမီးလွၼ်ႉမီးၵႅၼ်ႇသင်။ ယဝ်ႉသမ်ႉ မီးၵၢမ်ႇ ၵၢမ်ႇၸိတိ ဢုတု ဢႃႇႁႃႇရၼႆႉ ပဵၼ်ဢၵျွင်းတြႃး ႁဝ်းၸင်ႇလႆႈၵိူတ်ႇပဵၼ်မႃး လႆႈၶၢမ်ႇတုၵ်ႉၶ လႆႈႁၢပ်ႇႁၢမ်ထမ်းပႃး လႆႈႁၢပ်ႇတူဝ်ၶၼ်ႇထႃႇ ႁင်းၽႂ် ဢၼ်တေတုၵ်ႉၶလိူဝ်တူဝ်ၶၼ်ႇထႃႇၵေႃႈ ဢမ်ႇမီးသင်ထႅင်ႈ၊ ဢၼ်တေၼၵ်းၼႃပႃးပၢၼ်လိူဝ်တူဝ်ၶၼ်ႇထႃႇႁဝ်းၵေႃႈ ဢမ်ႇမီးသင်ထႅင်ႈ။ ပဵၼ်တုမ်တုၵ်ႉၶလၢႆလၢႆ၊ ၼင်ႈႁိုင်ၵေႃႈတုၵ်ႉၶ ၼွၼ်းႁိုင်ၵေႃႈတုၵ်ႉၶ ၵိၼ်ၼမ်ၵေႃႈတုၵ်ႉၶ ဢမ်ႇလႆႈၵိၼ်ၵေႃႈတုၵ်ႉၶ လႆႈႁၼ်ၵေႃႈတုၵ်ႉၶ ဢမ်ႇလႆႈႁၼ်ၵေႃႈတုၵ်ႉၶ လႆႈၶီႈလႆႈယဵဝ်ႈၵေႃႈတုၵ်ႉၶ ဢမ်ႇလႆႈၶီႈလႆႈယဵဝ်ႈၵေႃႈတုၵ်ႉၶ ၵမ်းပဵၼ်မဵဝ်း ၵမ်းပဵၼ်မဵဝ်း လႅၵ်ႈလၢႆႈၶႆႈပိူင်ႈဢဝ်တႃႇသေႇ။ ၸင်ႇပဵၼ်ႁွင်ႉဝႃႈ ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး။ ဢၼိၸ်ႉၸၶၼ်ႇထႃႇ မၼ်းၼႃႇ မႄးဢမ်ႇၸႂ်ႈပိူင်သင်လႃးလႃး တုၵ်ႉၶၶၢၼ်ၸႂ်သင်လႄႈ ငႅၼ်းသႄးတူဝ်ႁဝ်းတူဝ်ႁႃး ၵူႈဝၼ်းမႃး မေႃထၢတ်ႇ ဢၼတ်ႉတ ဢမ်ႇၸွမ်းၼင်ႇဢလူဝ်ႇတူဝ်ၵဝ်ႇ ဢုပ်ႉပိူင်ႇလႆႈမၼ်ႇယႃႇ မၼ်းပဵၼ်သၽေႃးတြႃးၵေႃႈယဝ်ႉ။ တုၵ်ႉၶၼႆႉ ပဵၼ်ၽႂ်ၵေႃႈ ပေႃးၸႂ်ၵေႃႈၼႆႉ မၼ်းငိူဝ်ႈၼမ်ၼႃႇ ၵိူတ်ႇၵိူတ်ႇတၢႆတၢႆမႃးယဝ်ႉၼမ်ၼႃႇ။ သၸ်ႉၸႃႇသီႇပႃး ၸိုင်ဢမ်ႇလႅင်းႁၼ် ပေႃးၵျၢင်ႉႁဝ်းၵမ်ၸွမ်းသိၼ်ၸွမ်းထမ်း ၸွမ်းၵႂၢမ်းၽြႃး တေလႆႈထူပ်းယႃႇႁၼ် ၸႂ်ႁႂ်ႈလႅင်းႁၼ် ယုပ်ႈလႄႈၼၢမ်ႇ ဢမ်ႇလႆႈၶၢမ်ႇတုၵ်ႉၶီႁိုင်ယဝ်ႉ။ ယုပ်ႈလႄႈၼၢမ်ႇ ပေႃးပဵၼ်လူႉ ႁဝ်းဢမ်ႇႁူႉထၢင်ႇမၼ်ႈၵိုမ်း။ ဢၼတ်ႉတၵွင်ႇပုပ်ႈ ယုပ်ႈလႄႈၼၢမ်ႇၵၢင်ၵဝ် မၼ်းၵၢင်းၵဝ်ၼႃႇ မၼ်းမီးတူဝ်ၵဝ်ဢိတ်း တူဝ်ၵဝ်ၵေႃႈမီး တူဝ်မႂ်းၵေႃႈမီး ယုပ်ႈလႆႈၼမ်ၵၢင်းၵဝ်။ ပေႃးတေတၢႆမႃး ႁွင်ႉႁႃဢူႈႁႃမႄႈ ႁွင်ႉႁႃပေႃႈႁႃမႄႈ ပေႃးၼိုင်ႈၽႄမီးၼမ် ပႂ်ႉသမ်ႉလိုမ်းပႅတ်ႈသေ ၸၢတ်ႈၸၢတ်ႈယဝ်ႉပၢၼ်ပၢၼ် ၵိူတ်ႇမႃးၽၢၼ်ၶၢမ်ႇဝဵၼ်းၶၢမ်ႇဝူတ်ႈ သုမ်းပၼ်သဵင်ႈၶၼ်ႇထႃႇ တၢႆယဝ်ႉပႅတ်ႈၵၢင်ပႃႇႁဵဝ်ႈသၢင်းၶႅင် မူတ်ႉပူၵ်ႇလၢပ်ႈမႅင်းၵိၼ် ၸိူမ်ပဵၼ်လိၼ်ၵႂႃႇသဵင်ႈ တၢႆယဝ်ႉသမ်ႉၶိုၼ်းတႄႇ မီးထိူဝ်ႁႄႇၽႃးမႃး ယႂ်ႇယဝ်ႉထဝ်ႈလင်ၵွမ်း ၶုၼ်တႆႈၸွမ်းမွပ်ႇၶွႆႈ ပိူင်ၼႆသႂ်ႇသၢင်ႈ ဝုၼ်းတၢင်းၵၢင်တူဝ် ယိၼ်းၵူဝ်သၢင်ႈလႄႈ တိုၼ်ႇတူၵ်းၸႂ်ယွင်ႇယၢၼ် ယိၼ်းပိူဝ်ႇယိၼ်းၸၢၼ်ႈ တူဝ်ၼိူဝ်ႉတူဝ်လိူတ်ႈ တူဝ်တူႇတူဝ်ၼဝ်ႈ တူဝ်ၶဝ်ႈၼိပ်ႇၵိပ်ႈ တူဝ်ပဝ်ႇတူဝ်လိပ်ႈတူဝ်ၽၢင်း တူဝ်ဢမ်ႇမီးၵႃႈမီးၶၼ် တူဝ်ဢမ်ႇမီးလွၼ်ႉမီးၵႅၼ်ႇ ႁဝ်းၼႆႉတႃႉၼေႃႈ ၼႆႉပဵၼ်တြႃးတွႆႇၼိုင်ႈ။ ဢၼ်ၼႆႉတွင်းဝႆႉလီလီ ယႃႇပေလူင် ယႃႇပေလိုမ်း တွင်းၵိုမ်းၵိုမ်း တေႃႇႁွတ်ႈဝၼ်းတၢႆ တေႃႇႁွတ်ႈၼိပ်ႉပၢၼ်ႇ ပဵၼ်တြႃးဝိပသ်သၼႃႇလွၼ်ႉလွၼ်ႉ။ ပေႃးမေႃဢဝ်ၼႆၵေႃႈ မၼ်းၵေႃႈၵျင်ႉၵမ်ၵႂႃႇလွႆးလွႆး တူၺ်းလူမ်းၶဝ်ႈ တူၺ်းလူမ်းဢွၵ်ႇ လႄႈၵေႃႈပဵၼ်သင်ႇၶႃႇရတြႃး ပေႃးၸဵပ်း ပေႃးသႅပ်ႇ ပေႃးၵူၼ်ႈ ပေႃးမွႆႈမႃး ၸဵပ်းတီႈလႂ် သႅပ်ႇတီႈလႂ် မၼ်းတုင်ႉ မၼ်းတွတ်ႇ သၢၼ်ၽိုၼ်းၽိုၼ်းၽၢၼ်းၽၢၼ်းမႃး မၼ်းလိူတ်ႇ မၼ်းမႆႈမႃး မၼ်းၸဵပ်းမႃး မၼ်းၵတ်းမႃး မၼ်းမႆႈမႃး ၸိူင်ႉလႂ်ၵေႃႈ ယၢၵ်ႈတူၺ်းမၼ်းႁၼ် ယၢၵ်ႈတူၺ်းမၼ်းသဵင်ႈ ဢဝ်ဝေႇတၼႃႇသုတ်း ဢဝ်ပဵၼ်ရုပ်ႈၼၢမ်ႇသင်ႇၶႃႇရတြႃး ပဵၼ်လူႉ ပဵၼ်လူႉ ဢဝ် ပေႃးမီးၺၢၼ်ႇႁူႉ ဝေႇတၼႃႇ ဢဝ်ဝေႇတၼႃႇသုတ်း ၼိပ်ႉပၢၼ်ႇၽုတ်းပဵၼ်မႃးဝႃႈ။ ဢၼ်ၼႆႉတွင်းဝႆႉႁင်းၽႂ်မၼ်း ၼႆႉၵေႃႈၶႂ်ႈၼႄပၼ် သၢၵ်ႈသေႇၸတၵ သၢၵ်ႈသေႇဝိပသ်သၼႃႇၵမ်ႇမထၢၼ်း လွင်ႈၵျင်ႉတၢင်းၵမ်ပွတ်းတွၼ်ႈဢွၼ်ႇ ဢွၼ်ၵၼ်ၵျင်ႉၵမ်ၸွမ်း သတိပထၢၼ်ႇသီႇပႃး ၵႃႇယႃႇၼုပသ်သၼႃႇသတိပထၢၼ်း ဝေႇတၼႃႇၼုပသ်သၼႃႇသတိပထၢၼ်း ၸိတ်ႉတႃႇၼုပသ်သၼႃႇသတိပထၢၼ်း ထမ်ႇမႃႇၼုပသ်သၼႃႇသတိပထၢၼ်း လႄႈသမ်ႉႁႂ်ႈမီး ဢိတ်ႉထိပၢတ်ႈသီႇပႃး ဢိၼ်ႇတြေႇႁႃႈပႃး ပူႇႁႃႈပႃး ပလပူႇႁႃႈပႃး သတ်ႉထႃႇပူႇ ဝီႇရိယပူႇ သတိပူႇ ဝီႇရိယပူႇ သတိပူႇ သမႃႇထိပူႇ ပိၺ်ႇၺႃႇပူႇ ပဵၼ်ထမ်ႇမပလ ပဵၼ်ႁႅင်းႁႃႈပိူင်ႁႃႈပႃး ႁႅင်းသတ်ႉထႃႇ ႁႅင်းတၢင်းၶတ်းၸႂ် ဝီႇရိယ ႁႅင်းသတိ ၶုၵ်းၸႂ်လႆႈ ႁႅင်းသမႃႇထိ ၸႂ်ၼိမ် ႁႅင်းပိၺ်ႇၺႃႇ မီးလွင်ႈႁူႉလွင်ႈႁၼ် ဢၼိၸ်ႉၸ တုၵ်ႉၶ ဢၼတ်ႉတႃႇ ဢၼ်လႂ်ၵေႃႈမၼ်ႈၵိုမ်း ယႃႇပေလူင်ပေလိုမ်း တေႃႇႁွတ်ႈဝၼ်းတၢႆ။ ဢၼ်ၼႆႉၵေႃႈပဵၼ်တြႃးလီတြႃးမျၢတ်ႈတွႆႇၼိုင်ႈ။